မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ် တူၼ်လုင်းသြႃႇသၢင်းငူၺ် ပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 1 လိူၼ်ထီႉ 4 ပီ 2024 ၼႆႉၼႆၶႃႈဢေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ လုင်းသြႃႇသၢင်းငူၺ် ပၼ်ဢတိၵ်ႈမၼ်းမႃးဝႃႈ ယႃႇလိုမ်းသႂ်ႇပႃး 7 ၼႆၶႃႈၼေႃႈ။ ပိူဝ်ႈဝႃႈ ထီႇဢွၵ်ႇမႃးၼႆႉ သွင်တူဝ်တႂ်ႈမၼ်းဢွၵ်ႇ 78 ၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ လုင်းသြႃႇသၢင်းငူၺ် ပၼ်ဢတိၵ်ႈမၼ်းမႃးဝႃႈ ပၢတ်ႈၼႆႉ ယႃႇလိုမ်းသႂ်ႇပႃး 7 ပေႃးမေႃမဵတ်းတႄႉ တိုၼ်းလႆႈၵိၼ် ႁူသၢႆႉႁူၶႂႃ ထွမ်ႇလီလီ မီးတေမႃးႁိမ်ၵိၼ်သူၼႃးၼႆၶႃႈဢေႃႈ။ ပိူဝ်ႈဝႃႈ ထီႇဢွၵ်ႇမႃးၼႆႉ သၢမ်တူဝ်ၼိူဝ်မၼ်းတႄႉ ဢွၵ်ႇမႃး 626 ၼႆၶႃႈၼေႃႈ။ တီႈၼႂ်းဢတိၵ်ႈမၼ်း ဢၼ်ဝႃႈ ပၢတ်ႈၼႆႉ ယႃႇလိုမ်းသႂ်ႇပႃး 7 ၼႆႉ မႃးၶဝ်ႈ 78 တီႈသွင်တူဝ်တႂ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ် တူၼ်လုင်းသြႃႇသၢင်းငူၺ် ပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ လုင်းသြႃႇသၢင်းငူၺ် ပၼ်ဢတိၵ်ႈမၼ်းမႃးဝႃႈ ဢဝ်လွႆးလွႆး ဢဝ်ၵျေႃႇၵျေႃႇ ပေႃးဝႃႈမၵ်ႉၼေႃႇ မႃးလႄႇႁဝ်း ၵူၺ်းၼႃႇ ယႃႇႁဵတ်းၵူၼ်းၵဝ်းၼႃႈၼႆၶႃႈဢေႃႈ။ ၵူႈၵေႃႉ သၢင်ႈဝူၼ်ႉၼႆၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ။ တီႈတၢင်းတႂ်ႈၼႆႉသမ်ႉ ပၼ်တူဝ်ၶိုၵ်ႉမၼ်းမႃး မီးႁႃႈတူဝ်ၶႃႈၼေႃႈ။ 802 807 560 767 308 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ သင်ဝႃႈႁဝ်းဢဝ်ၸွမ်းတူဝ်လႂ်ၵေႃႈ သင်ဝႃႈဢမ်ႇၶႂ်ႈဢဝ်ၸွမ်းၼႆၵေႃႈ ဝႆႉတူၺ်းလၢႆလၢႆၵေႃႈလႆႈၼႆၶႃႈၼေႃႈ။ ၵူႈၵေႃႉ သၢင်ႈဝူၼ်ႉၼႆၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ လုင်းသြႃႇသၢင်းငူၺ် ပၼ်မႃးဝႃႈ ဢဝ်လွႆးလွႆး ဢဝ်ၵျေႃႇၵျေႃႇ ပေႃးဝႃႈမၵ်ႉၼေႃႇ မႃးလႄႇႁဝ်း ၵူၺ်းၼႃႇ ယႃႇႁဵတ်းၵူၼ်းၵဝ်းၼႃႈၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီသင်ၼႆၵေႃႈ တေမႃးတၢင်ႇႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢဝ်လွႆးလွႆး ဢဝ်ၵျေႃႇၵျေႃႇ ပေႃးဝႃႈမၵ်ႉၼေႃႇ မႃးလႄႇႁဝ်း ၵူၺ်းၼႃႇ ယႃႇႁဵတ်းၵူၼ်းၵဝ်းၼႃႈၼႆၶႃႈဢေႃႈ။ ဢဝ်မႃးပိုတ်ႇတူၺ်းၵၼ်ဝႃႈ ဝၢႆးထီႇဢွၵ်ႇယဝ်ႉ ၽႂ်တေလၢမ်းမၢၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ် တူၼ်လုင်းသြႃႇသၢင်းငူၺ် ပၼ်မႃးတႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵူႈၵေႃႉဝူၼ်ႉလႆႈသေ တိုၵ်ႉထီႇမီးငိုၼ်းၸၢႆႇလိူၼ်ႁႃႈၵၼ် ၵူႈၵေႃႉသေၵမ်းၶႃႈၼေႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။